မႂ်ႇသုင်ပီႈၼွင်ႉ သိုဝ်ႇပၼ်ႁႅင်း ၶွင်ၶၢဝ်ႇသဵင်ဢိၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 23 လိူၼ် ပီ 2025 ၶူးသွၼ်လူင် သီႇၶရီႇ ဢပူႇသႃႇ ထတ်းသၢင်လၢတ်ႈဝႃႈ တပ်ႉသိုၵ်းမၢၼ်ႈ ၼႂ်းမၼ်းယူၼ်းယဝ်ႉ။ ၶူးသွၼ်လူင် သီႇၶရီႇ ဢပူႇသႃႇ လၢတ်ႈၼႄ ၼႂ်းပၢင်ၵုမ် ၵဵဝ်ႇၵပ်းၵၢၼ်ဢဝ်ႁူမ်ႇလူမ်ႈ ၼႂ်းသၽႃးမိူင်းထႆး တပ်ႉသိုၵ်းမၢၼ်ႈၼႆႉ ၼႂ်းမၼ်းယူၼ်းယဝ်ႉ ယွၼ်ႉပိူဝ်ႈဝႃႈ တႅၵ်ႇပဵၼ်ၸုမ်းၵဝ်ႇၸုမ်းမႂ်ႇမူတ်းယဝ်ႉ ဝႃႈၼႆ။ ၶူးသွၼ်လူင် သီႇၶရီႇ ဢပူႇသႃႇ ပဵၼ်ၶူးသွၼ် National War College ဢၼ်ပၵ်းသဝ်းဝႆႉတီႈ ဝေႃးသျိင်ႇတၼ်ႇ တီႇသီႇ မိူင်းဢမေႇရိၵၢၼ်ႇ ၵေႃႉၼိုင်ႈ။ မိူဝ်ႈဝၼ်းထီႉ 22 လႄႈ 23 3 လိူၼ် ပီ 2025 တီႈသၽႃးမိူင်းထႆး ႁဵတ်းပၢင်ဢုပ်ႇၵုမ် ၵဵဝ်ႇၵပ်းၵၢၼ်ဢဝ်ႁူမ်ႇလူမ်ႈ ၸွမ်းလႅၼ်လိၼ်လႄႈ ၼႂ်းမိူင်းဢႃႇသီႇယၼ်ႇၸိူဝ်းၼႆႉ ၼႂ်းပေႃးတေၶိုင်ၶမ်ႉမၼ်ႈၵိုမ်းမႃး တီႈၸွမ်းပိူင်တီႇမူဝ်ႇၶရေႇသီႇၸိူဝ်းၼႆႉ ၸင်ႇလႆႈဢုပ်ႇၵုမ်ၵၼ်ၵႂႃႇ။ မၼ်းၸဝ်ႈလၢတ်ႈၼႄၼင်ႇၼႆ။ တပ်ႉသိုၵ်းမၢၼ်ႈ ယၢမ်းလဵဝ်ၼႆႉ ပေႃးလၢတ်ႈၼႄသိုဝ်ႈသိုဝ်ႈ ဢမ်ႇၸႂ်ႈတွၼ်ႈတႃႇတေပေႉပၢင်တိုၵ်း ယွၼ်ႉပိူဝ်ႈဝႃႈ ပၢင်သိုၵ်းဢၼ်ပိုတ်ႇဝႆႉယူႇၸိူဝ်းၼၼ်ႉၵေႃႈ တိုၵ်ႉၵႃႈဝႃႈၵႃႈပဵၼ်ယူႇယဝ်ႉ။ ယွၼ်ႉပိူဝ်ႈလွင်ႈတၢင်းၸိူင်ႉၼၼ်ၼႃႇ ႁဵတ်းႁႂ်ႈဝၢၼ်ႈမိူင်းတူၵ်းတႅမ်ႇသေဢမ်ႇၵႃး ႁဵတ်းႁႂ်ႈဝၢၼ်ႈမိူင်းတူၵ်းၽၢၼ်ပႃးထႅင်ႈလူးၵွၼ်ႇ။ မၼ်းၸဝ်ႈၸင်ႇၸီႉၸမ်ႈၼႄ ႁႃတီႈယူႇယဝ်ႉ။ ၼိုင်ႈ တပ်ႉသိုၵ်းမၢၼ်ႈၼႆႉ ယွၼ်ႉပိူဝ်ႈဝႃႈ ဝၢၼ်ႈမိူင်းၵႂၢင်ၶႂၢင် ၶဝ်ၸင်ႇဢဝ်သိုၵ်းၶဝ် ပၵ်းသဝ်းယူႇဝႆႉၵူႈတီႈသေဢမ်ႇၵႃး ပိုတ်ႇၼႃႈသိုၵ်းယူႇယဝ်ႉ။ သွင် ၶၢတ်ႇဢဵၼ်ႁႅင်းသိုၵ်းလႄႈ ဢဵၼ်ႁႅင်းၵူၼ်း ပၼ်ႁႃဢၼ်ၵိူတ်ႇၶိုၼ်ႈယူႇၸိူဝ်းၼၼ်ႉၵေႃႈ ဢမ်ႇမီးလွင်ႈႁႄႉၵင်ႈလႆႈတဵမ်တီႈလႄႈ ၸင်ႇလႆႈၵိူတ်ႇၶိုၼ်ႈပၼ်ႁႃထႅင်ႈ ႁၢဝ်ႈႁႅင်းယူႇယဝ်ႉ။ သၢမ် တပ်ႉသိုၵ်းမၢၼ်ႈ ၶၢတ်ႇၵၢၼ်ၸွႆႈထႅမ်တပ်ႉသိုၵ်းၶဝ်ၶိုၼ်း။ မိူဝ်ႈဢွၼ်တၢင်း တပ်ႉသိုၵ်းၶဝ်မီး 500 ပၢႆ တွၼ်ႈတႃႇတေၵုမ်းလႆႈမိူင်းၼႆႉ ယၢမ်းလဵဝ် ယွၼ်ႉပိူဝ်ႈဝႃႈ ၵဵဝ်ႇၵပ်းၶဝ်ႈၼမ်ႉတၢင်းၵိၼ် ၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်း ယၢမ်းၸိူဝ်းၼၼ်ႉ ၶဝ်ဢမ်ႇၸွႆႈလႆႈထိုင်တီႈၶိုၼ်းယဝ်ႉလႄႈ ၸင်ႇလႆႈၶၢတ်ႇၵၢၼ်ၵပ်းသိုပ်ႇၵၼ်ယူႇယဝ်ႉ။ ၶေႃႈမၢႆသေ ဢၼ်လမ်ႇလွင်ႈတီႈသုတ်း တွၼ်ႈတႃႇတပ်ႉသိုၵ်းမၢၼ်ႈၶဝ် ႁူင်းၸၢၵ်ႈ 24 လင် ၵဵဝ်ႇၵပ်းၵၢၼ်သိုၵ်းလႄႈ ၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်း ယၢမ်းၵူႈသၢမ်သႅၼ်ပိူင် ဢၼ်မီးၸွမ်းၽင်ႇမႄႈၼမ်ႉဢီႇရႃႇဝတီႇၸိူဝ်းၼၼ်ႉ ထုၵ်ႇသိုၵ်းရၶႅင်ႇ AA ၶဝ်လႄႈ ၸုမ်းဢူၺ်းလီၶဝ် ဢိုမ်ႈၸမ်မႃးတိၵ်းတိၵ်းယူႇယဝ်ႉ။ သင်ဝႃႈၶဝ်ၶၢတ်ႇထႅင်ႈၸိူဝ်းၼႆႉ ပေႃးဝႃႈၼႆၸိုင် ဢမ်ႇလူဝ်ႇတိုၵ်းၵေႃႈ တိုၼ်းလူႉလႅဝ်ယူႇယဝ်ႉ ဝႃႈၼႆ။ ၶေႃႈမၢႆႁႃႈတႄႉ ပေႃးလၢတ်ႈသိုဝ်ႈသိုဝ်ႈၵေႃႈ တပ်ႉသိုၵ်းမၢၼ်ႈၼႆႉ ၼႂ်းမၼ်းယူၼ်းမူတ်းယဝ်ႉ။ ယွၼ်ႉပိူဝ်ႈဝႃႈ ပဵၼ်တပ်ႉၽႂ်တပ်ႉမၼ်း ပဵၼ်ၸုမ်းၽႂ်ၸုမ်းမၼ်းသေ တႅၵ်ႇၵႂႃႇတၢင်းၽႂ်တၢင်းမၼ်းယူႇယဝ်ႉ ဝႃႈၼႆ။ ပေႃးတူၺ်းၸွမ်းၶေႃႈၸိူဝ်းၼႆႉတႄႉ ဢမ်ႇႁိုင်ဢမ်ႇၼၢၼ်း တပ်ႉသိုၵ်းမၢၼ်ႈၶဝ် ၸၢင်ႈၵူၼ်ႇလႆႈယူႇ ဝႃႈၼႆ။ ၵဵဝ်ႇၵပ်းၶေႃႈထတ်းသၢင်ၼႆႉ ဢဝ်မႃးတီႈ ပလႅတ်ႉဝိတ်ႉ ၶၢဝ်ႇငၢဝ်းၶႃႈ သုတ်းၵႂႃႇယဝ်ႉတီႈၼႆႈၶႃႈ။ ပီႈၼွင်ႉၸိူဝ်းသူင်ထွမ်ႇၶၢဝ်ႇငၢဝ်းၶဝ်တင်းသဵင်ႈ ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ မင်ႇၵလႃႇတဵမ်ထူၼ်ႈပၢၼ်မၼ်းသေၵမ်း။ ယႃႇပေလိုမ်းတိတ်းတၢမ်း ၶွင်ၶၢဝ်ႇသဵင်ဢိၼ်းသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။